ၼႆႉၼႆႉ တီႈလုၵ်ႈပီႈၸၢႆးၼၢင်းသူၺ်ၵူဝ်ပဵၼ်ပီႈ ၼွင်ႉဢၼ်ပီႈပဵၼ်လီၵေႃႈ ဢဝ်ၸႂ်ၵူၼ်းသၢႆ ပီႈတုၵ်ႉဢၢႆမၼ်းသေ ပီႈၶႃႈၶဵဝ်ၵၢင်ၵႂၢင်ႈ လူမ်းထွင်ႇၽၢႆႇလႄႈၵေႃႈ မၼ်းႁိူင်းၵိူင်ႇ လေႃးတီႈတေႃႇ။ ၼႆႉ ၼၢႆးၼႆႉဢိူၺ်း ပေႃးသုမ်ႇသႂ်ႇၸိူၵ်ႈမတ်ႉဝႆႉၵေႃႈ မၼ်းၵေႃႈၵိုင်ႇၵႂႃႇၵိုင်ႇမႃးၼႆႉ ၼွင်ႉဢိူၺ်း။ ဢေႃႈ ပီႈဢိူၺ်း ၸဝ်ႈမေႃတီႈ မေႃတီႈသူ ၽူႈၸၢႆးၼႆႉ ပီႈၼွင်ႉၵျၢင်ႉဝႃႈၸၢႆး ပီႈၶႂ်ႈၼွၼ်းၵွမ်ႈသွင်မႄႈ။ ၼွင်ႉယိင်းဢိူၺ်း ပီႈဝူၼ်ႉဝႃႈ ၼင်ႇႁိုဝ်ပေႃးတေမီးၵူၼ်းၸွႆႈၵၢၼ်ၼႃႈႁိူၼ်းၼွၼ်းႁႃး ပီႈလႄႈၼွင်ႉၼၼ်ႉၼႆ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီၼႆၼႃႇ ၼွင်ႉယိင်းသႅင်ႁွမ်ဢိူၺ်း။ ၼွင်ႉၼွင်ႉႁဝ်းၵၼ်ႁဵတ်း ပီႈၸဝ်ႈၼွၼ်းၼႃႈၵၢၼ်ၼႃႈႁိူၼ်းၼၼ်ႉၼႃႇယဝ်ႉ ႁူမ်ႈပႃးလုၵ်ႈလႅင်ဢႅင်ႇဢေႇ ပီႈတၢင်ႇၼွင်ႉ ပီႈၼွင်ႉၵူႈတႃႇသေ ႁွႆးဝၼ်းၼေႃႈ ပီႈဢိူၺ်း ၶႂ်ႈဢွၵ်ႇၵႂႃႇလႄႈ ၵဝ်ထႅင်ႈမႄႈၼွႆႉမႄႈလူင် ႁွႆးဝႃႈသူပီႈတိုၼ်းသွင် တီႈၼေႃႈ ၼႆႉၼႆႉ တီႈၼေႃႈ သူယႃႇပေဢီးႁဝ်းတိၵ်းတိၵ်းဢႃႈ ပေႃးသူၶႂ်ႈဢီး သူပႆမိူဝ်းဢီးၵႃႈႁိူၼ်း။ ၼႆႉ တီႈလုၵ်ႈပီႈၸၢႆးၼႃႈသူၺ်ၵူဝ်ပဵၼ်ပီႈ ႁဝ်းတီႈပီႈလီဢၢႆပီႈၼွင်ႉႁဝ်း ၶဝ်တင်းၵွင်ႈပီႈ တီႈလုၵ်ႈမီးဢဝ်မီးလူင်ပီႈ သူပီႈႁဝ်းၶႂ်ႈဢဝ်မီးတင်း ပီႈၶမ်းၼႆႉ ႁဝ်းပီႈလီဢၢမ်းလီဢၢမ်း မႃးတီႈၼႆႈ ၸႂ်ၼေႃႈပီႈၼေႃႈ။ ၼွင်ႉယိင်းသႅင်ႁွမ်ဢိူၺ်း ၼႆႉတႄႉ ပီႈဝူၼ်ႉဝႃႈ ၼွင်ႉယိင်းၵေႃႈ ဢသၢၵ်ႈယႂ်ႇယၢဝ်းမႃးယဝ်ႉၼႆ ပီႈၵေႃႈဝူၼ်ႉဝႃႈ တႃႇၼွင်ႉတေလႆႈလိုဝ်ႈႁိူဝ်ႉလိုဝ်ႈၼူၼ်းဢွၼ်ႇသေ လဵင်ႉလုၵ်ႈလဵင်ႉလၢၼ်ႁႃႉၵူၺ်းၼႆ ၼွင်ႉယိင်းဢိူၺ်း။ ၵွၼ်ႇၼွင်ႉႁဝ်းႁၵ်ႉၵႃႈပီႈ ၼွင်ႉပီႈႁဵတ်းၼႃႈၸိူင်ႉၼႆ ၼႂ်းႁွမ်ဢွၼ်ႇ ၼွင်ႉၵႅၼ်ႇလဵၵ်ႉမၼ်းၼႃႈၸႂ်ဢႃႈ။ သူပီႈႁဵတ်းၸိူင်ႉၼႆ ၼႂ်းၸႂ်ပီႈဢသၢၵ်ႈ သူပီႈတေပဵၼ်ဝႃႈ ပီႈဢသၢၵ်ႈသႅင် ၼွင်ႉႁဵတ်းၸိူင်ႉႁိုဝ်ၼိုင်ႈ ဢၼ်ၼႆႉၼၢင်းလႅင်းသႅင်သႂ်ၶႃႈ ပီႈသႂ်ဢေႃႈ။ ၼွင်ႉယိင်းဢိူၺ်း ပိူၼ်ႈဝႃႈ မဵဝ်းၵူၼ်းၸၢႆးၼႆႉ မဵဝ်းႁူဝ်ၸႂ်မၢၵ်ႇပၵ်းဝႃႈ ႁၵ်ႉၵေႃႉလဵဝ်လႆႈၼႆဝႃႈ ၼွင်ႉယိင်းဢိူၺ်း မၼ်းၸၢင်ႈဝႃႈ ၼွင်ႉယိင်းသႅင်ၸိင်ႇဢိူၺ်း။ ဢေႃႈ ပီႈသၢဝ် ၼွင်ႉယိင်းဢိူၺ်း ဝႃႈၼေႃႈ ၽူႈၸၢႆးၼႆႉ ပီႈ ၶူၼ်ႁူဝ်ၵူင်းၵူင်း ဢၢႆႈတီႈ သူပီႈႁဝ်းဢၢင်ႈၵႃႈ ပီႈသၢဝ်ၼေႃႈ လိင်ႇမႃးယွၵ်ႇဢႃႈ ႁဵတ်းၼႃႈႁႂ်ႈၼေႃႈ မႃးမီးငၢႆး မႄႈယိင်းဢွၼ်ႇမႂ်း တႆးမႂ်းၼေႃႈ ႁဵတ်းၼႃႈႁႂ်ႈၼေႃႈ မႄႈယိင်းမႃးမီးမႂ်း တႆးမႂ်းၼေႃႈ ႁႃႉၼႆ ႁႃႉၼႆၼေႃႈ။ ၼႆႉ ၼၢႆးထဝ်ႈဢိူၺ်း ႁဝ်းဢမ်ႇပၼ်ႁႂ်ႈသူလႆႈမဝ်း ၼင်ႇႁိုဝ်ပေႃးသူတေလႆႈယူႇလႆႈသဝ်းၼႆ ႁဝ်းၵၢၼ်ၶတ်းၸႂ်ႁဵတ်းလုမ်းလႃးပၼ်သူၼႆ သူသမ်ႉမႃးၸႂ်လမ်မႃးၼႆ ၼႆ သႅင်ႁွမ်ဢိူၺ်း။ ၼႆႉၼႆႉ တီႈလုၵ်ႈပီႈ သၢဝ်ၼေႃႈ ၶွၼ်ႈလႆႈ ၶွၼ်ႈလႆႈပီႈဝႃႈ ၼႆႉဝႃႈ ပီႈၸဝ်ႈယိၼ်းႁၵ်ႉပီႈ သႅင်ၼွင်ႉပီႈႁဝ်းၼမ်တွၼ်း ပီႈၶမ်းၼႆႉသင် ပီႈႁဝ်းႁွင်ႉဢဝ်သေယိင်းဢေႇ ပီႈမႃးႁွမ်ၸွမ်းမႃးသူၼေႃႈ။ ႁဝ်းမႃးၽၢင်ယႃႈၵၼ်ၼႂ်းပွႆးၵေႃႈ ယဝ်ႉယွၵ်ႇၵၼ်ၸိူင်ႉၼၼ်ၵူၺ်းၵွၼ်ႇ ၼွင်ႉယိင်းဢိူၺ်း ပွင်ၵဵပ်းပီႈတႄႉၵေႃႈ ပီႈၵေႃႈဢဝ်မိူဝ်းၸွႆႈၵၢၼ်ၼႃႈႁိူၼ်းၼွင်ႉၼႆၶႃႈ ၼေႃႈ ၼွင်ႉယိင်းၼေႃႈ။ ၼႆႉၼႆႉ ၼွင်ႉယိင်း ၸႂ်လမ်မႃး ၼွင်ႉယိင်းဢိူၺ်း ၼွင်ႉယိင်းဢိူၺ်း သၢဝ်ႁွမ်ဢွၼ်ႇ ၼွင်ႉဢႃႇမႃႇၵႅင်ႇ ၶုတ်းလွင်ႈၼွင်ႉၵွၼ်ႇ မွင်ႈၶႆႇၼႃႈလႃႈ ၼွင်ႉယိင်းဢိူၺ်း။ ၵႂၢင်ႈမႃးႁွမ်လွတ်ႈသူ ပဵၼ်ဢသၢၵ်ႈၵေႃႈ သူၵေႃႈသဝ်းႁွမ်တၢင်း လုၵ်ႈမီးလႄႈ ပီႈလႄႈၼႃႈ သဵင်ၼွင်ႉႁႃ ၵႅမ်တေမိူဝ်း ႁဝ်းပီႈတေမိူဝ်း။ ၼႆသူ ပဵၼ်ႁိုဝ်ၵေႃႈ ဢုပ်ႇတူၺ်းၵၼ်လီလီႁေ ပီႈၼွင်ႉၵေႃႈ ပေႃးႁၼ်ႁဝ်းသေလႄႈ ႁဝ်းလူႉမူတ်းတေႃႈလဵဝ်ၼႆ သူမႃးႁဵတ်းၼႆတႄႉၼႆ။ ဢူၺ်း ၵမ်းၼႆႉ သူမႃးတေမိူဝ်းၼႆ ပႆႇမိူဝ်းလႆႈ။ ဢေႃႈ ပီႈသၢဝ်ႁဝ်း မႆႈၸႂ်မႆႈၶေႃး လူလၢင်း တီႈႁိူၼ်းတီႈယေးၶဝ်ပီႈ တူၺ်းလူၼွၼ်းၼႆႉ သႅင်ၼႆႉ ၼွင်ႉႁဝ်း မႆႈၸႂ်မႆႈၶေႃး ၼႅၼ်ႈၼႃႇၼႃႇ။ ပေႃးဝႃႈ သူပီႈႁဝ်း ဢၢပ်ႇသိူဝ်ႈၵျေႃႇသႃႇယႃႇ ၼႆၵေႃႈ ပွင်ႁူမ်ႈတၢင်း မႆႈတၢင်းမႃးပၢႆႈ ဢၼ်တွၼ်ႈႁဝ်း တီႈသူယႃႇပေသမ်ႉသိူဝ်းလၢႆ ၼႆၼႃႇ ၼႆၼႃႇၼေႃႈ။ ႁဝ်းၵေႃႈ ႁူမ်ႈတုၵ်ႉႁူမ်ႈယၢပ်ႇၸွမ်းၵၼ်မႃးၵေႃႈ သိူဝ်းလၢႆဢေႃႈၼေႃႈ။ ႁဝ်းဢမ်ႇပွႆႇသူမိူဝ်းၵၼ်ၼႃႇ ၼၢႆးထဝ်ႈဢိူၺ်း။ ၶိင်းသူၺ် ၼင်ႇႁိုဝ်ၼင်ႇသူၶႂ်ႈႁဵတ်း ဢမ်ႇပဵၼ်သင်ၼႃႇ ႁဝ်းၵေႃႈၶႂၢင်းပၼ်သူယူႇၵႂႃႇလႄႈၼႃႇ ၵႂႃႇၸွမ်းမေးၼွႆႉသူလႄႈ။ ဢဝ်ဝႆႉၵမ်းလူး။ ၼႆၼႆဢႃႈ သူတေဢမ်ႇဢီးႁဝ်းပႅတ်ႈၵႂႃႇယဝ်ႉ။ ဝူၼ်ႉထိုင်ႁႃး ပေႃးမီးလုၵ်ႈမီးလၢင်းၸွမ်းၵၼ်ယူႇ မႃးၸွမ်းၵၼ် ပေႃးႁိုင်ယဝ်ႉၼႆၼႆ သူဢမ်ႇဝူၼ်ႉတူၺ်းလႃႈ။ ပေႃးသူဢီးႁဝ်းၵႂႃႇပုၼ်ႉ တၢင်းပုၼ်ႉဢီးၶိုၼ်ႈမႃးတၢင်းၼႆႉ ပေႃးၼႆ ယၢပ်ႇပၼ်ၼႆ သူၶႂ်ႈဝူၼ်ႉလီ။ ၶိင်းသူၺ်ဢိူၺ်း သူတိုၵ်ႉႁူႉတူဝ်မိူဝ်ႈၼႆႉၵူၺ်းယဝ်ႉၼႆ။ မဵဝ်းမၢၵ်ႇမႆႉမၢၵ်ႇတွၵ်ႇတႄႉ မႅင်ႇၵၼ်ၵိၼ်လႆႈယူႇသူ။ တၢင်းႁၵ်ႉတႄႉ ႁဝ်းတိုၼ်းၶႂ်ႈပွင်ၽႂ်ၼႃႇ ဢဝ်လႄႈ သူၶႂ်ႈဢဝ်ပိူၼ်ႈၵေႃႈ။ ၼႆႉ ၵေႃႉလႂ်ၵေႃႈဝႃႈ တၢင်းႁၵ်ႉၼႆႉ ပွင်ၵၼ်ၵိၼ်လႆႈဝႃႈ၊ သီႇတီႈႁဝ်းၵူၼ်းၸၢႆးၼႆႉ ပွင်ၵၼ်ၵိၼ်လႆႈဢေႃႈၼေႃႈ။ ၼေႃႈ ၸႄႈပီႈၸႄႈၼွင်ႉၶႃႈၼႆႉ ႁဝ်းၵူၼ်းၸၢႆးၼႆႉ ပွင်ၵၼ်ၵိၼ်လႆႈၼမ်ၼႃႇၼႆႉ မၼ်းပဵၼ်ႁိုဝ်လႄႈဝႃႈၼၼ်ၼႃႇၼႆ မဵဝ်းၵူၼ်းၸၢႆးၼႆႉ တၢင်းႁၵ်ႉၵေႃႈယႂ်ႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ဝႆႉပၼ်ၵေႃႉလဵဝ်ၼႆႉ ၸမ်တေလႆႈၼႆဝႃႈၼေႃႈ လႆႈဢဝ်သွင်ၵေႃႉသၢမ်ၵေႃႉၼႆၼၼ်ႉၼႃႇ။ ပၼ်ၼၼ်ၼေႃႈ ပီႈၼွင်ႉႁဝ်းၶဝ် တေပဵၼ်ၸႂ်ပီႈလႃႉ ပီႈၸၢႆးလႃႉသူၺ်ႇၶႃႈၼႆႉ တေပဵၼ်ၸႂ်ၶႃႈႁဝ်းၶဝ်ၼႆႉ ယွၼ်းထၢမ်ပီႈၼွင်ႉႁဝ်းၶဝ်ၵူႈၵေႃႉၶႃႈၼေႃႈ။ ႁဝ်းတေပေႃးႁၵ်ႉၵေႃႈ ႁၵ်ႉၵေႃႉလဵဝ် ႁၢမ်ႈၶႂ်ႈပၼ်ပိူၼ်ႈဢဝ်မေးၼွႆႉထႅင်ႈၶႃႈၼႄႇ။ ပဵၼ်ၸႂ်ၶႃႈလူး ၸႄႈပီႈၼွင်ႉႁဝ်းၶဝ် ၶႃႈတေသိုဝ်ႉလဵင်ႉၶဝ်ႈသွႆး။ ပေႃးပဵၼ်ၸႂ်ၶႃႈလႄႈ ၶႃႈတေသိုဝ်ႉလဵင်ႉၶဝ်ႈသွႆး။ ၼႄႇ ၼႆၼႄႇ သူယႃႇပေၸႂ်လမ်တိၵ်းတိၵ်းၼႃႇ။ ႁဝ်းလၢတ်ႈၼႄသူၼႃႇ ႁဝ်းဝႃႈ ပေႃးႁဝ်းလႆႈၵေႃႉလဵင်ႉဢွၼ်သူမိူဝ်းႁေ ပေႃးၼႆ သူၵေႃႈတေဢမ်ႇလႆႈႁိူဝ်ႉ တေဢမ်ႇလႆႈယၢပ်ႇလႆႈၼူၼ်းဢူၼ်ႈၸႂ်ၼႆ သူယူႇတီႈႁိူၼ်းၼႆၵေႃႈ ၼွင်ႉဢိူၺ်း ၵႂႃႇႁုင်ၶဝ်ႈႁုင်ၽၵ်းၶႃႈလႄႈပီႈၼႆၵေႃႈ ႁဝ်းၵေႃႈတေလႆႈၵျေႃႇၸႂ်ႁေၵေႃႈ ယုမ်ႉတူၺ်းၼႃႈသူသွင်ၵေႃႉၼၼ်ႉၼႃႇ ၼႆၼႆႉပဵၼ်ၼၼ်ၼႃႇ။ ၶိင်းသူၺ်ႇဢိူၺ်း ပေႃးသူပွင်ႇၸႂ်ၵေႃႈပွင်ႇလႆႈၼႃႇ။ ပေႃးထၢင်ႇႁဝ်းၶႂ်ႈႁဵတ်းၼွႆႉပိူၼ်ႈၼႆ ႁဝ်းၵေႃႈဢမ်ႇမႃးဢဝ်သူၼႃႇ။ ႁဝ်းၵႂႃႇႁဵတ်းၼွႆႉ ဢၼ်ပဵၼ်ပေႃႈလဵင်ႉသထေး ဢၼ်ပဵၼ်ႁိူၼ်း 10 ၸၼ်ႉ 20 ၸၼ်ႉၼၼ်ႉၼႃႇသူ။ သိုပ်ႇၵေႃႈ ႁဝ်းၵေႃႈထၢင်ႇဝႃႈ သူတေပဵၼ်ၽူဝ်လီပွၼ်ႈတႃႇႁဝ်းၼႆလႄႈ ဢမ်ႇထၢင်ႇသူတေၵႂႃႇၵဝ်းၼွႆႉၵဝ်းၼၢင်းၸိူင်ႉၼႆ ဢမ်ႇပဵၼ်သင် ပီႈၸၢႆးလႃႉသူၺ်ႇ ၵႂႃႇၸွမ်းမေးၼွႆႉသူလႄႈ။ ၼၢႆးသႅင်ႁွမ်ဢိူၺ်းၼေႃႈ ပေႃးၼၼ်ၵေႃႈ သူဝႃႈသူၸႂ်လီတေႃႇႁဝ်းမႃးၼႆ သူဢမ်ႇၶႂ်ႈႁဵတ်းၼွႆႉႁဵတ်းၼၢင်းၼႆ ၵူၼ်းၸႂ်လီၸိူင်ႉသူ ပေႃးၼၼ်ၵေႃႈ ၶႂၢင်းပၼ်ႁဝ်းဢဝ်မေးၼွႆႉၵေႃႉလႃႈ ၼွင်ႉယိင်း။ ၼွင်ႉယိင်းသႅင်ၸိင်ႇဢိူၺ်း။ ၼႆႉ ၼွင်ႉယိင်းသႅင်ၸိင်ႇဢိူၺ်း ပီႈၵေႃႈ ၵႂႃႇလၢတ်ႈတေႃႇမႄႈႁဝ်းၵေႃႈ ၸိူင်ႉၼၼ်ၵူၺ်းၼႆ သူယႃႇပေထွမ်ႇၵႂၢမ်းပွင်ႈၵႂၢမ်းလၢႆၼႆ ၵေႃႈၼၢႆးထဝ်ႈႁိူၼ်းႁဝ်းတႄႉၵေႃႈ သူပ်းမၼ်း ၼိုင်ႈၵမ်းၵေႃႈၼၢႆးထဝ်ႈ သွင်ၵမ်းၵေႃႈၼၢႆးထဝ်ႈ ၵႂႃႇဢဝ်မေးၼုမ်ႇသူလႄႈ ၵႂႃႇဢဝ်လႄႈ ၵႂႃႇဢဝ်လႄႈ ႁဝ်းလႆႈထဝ်ႈဢဝ်ၵႄႇဢဝ်ၽဵဝ်ႈဢဝ် ယႃႇမႃးဢဝ်ႁဝ်း ၵႂႃႇလႄႈ ၵႂႃႇဢဝ်ဢၼ်ၼုမ်ႇၼုမ်ႇ ဢၼ်လဵၵ်ႉလဵၵ်ႉ ဢၼ်ၼွႆႉၼွႆႉ ဢၼ်လႄႈ သင်ၶႃႈမီးၵေႃႉတႄႉ ၶႃႈႁွင်ႉမႃးၸွႆႈယဝ်ႉ ၸင်ႇႁွင်ႉၽႂ်မႃးၸွႆႈ ၵဝ်ထႅင်ႈၵေႃႉၼႆယဝ်ႉ။ ဢလူဝ်း ဢူၺ်း တႃႇတေလႆႈမေးၼွႆႉၼႆႉၵေႃႈ ၵေႃႈပေႃးတႅၵ်ႇတင်းတူဝ်တင်းၶိင်းဢဝ်ၸဝ်ႈ ၵေႃႈပေႃးပေႃႇလူမ်းဢႅင်ၸဵပ်းဢႅင်ၶိုၼ်ႈၵေႃႈမႃးယဝ်ႉ။ တွၼ်ႈတႃႇၼွင်ႉတေဢမ်ႇဢဝ်ၵေႃႈလႆႈ ပီႈတေဢမ်ႇဢဝ်လႆႈၼႆၼေႃႈ ၶိင်းဢိူၺ်း။ ၼႆႉ ၼႆႉၼႆႉ သူဢီးႁဝ်းႁၢင်ႈတိၵ်းတိၵ်းဢႃႈ ၼႆႉၼႆႉ ၶၢဝ်းၼႆႉၵၢင်ၶိုၼ်းသေတႃႉၼႆၵေႃႈ ဝႆႉၸႂ်လီလီငၢမ်းငၢမ်းၼႆၵေႃႈ ၵမ်ႈၸွင်ႇၵႆႉဢီးၼေႃႈ ပေႃးၵၢၼ်ႁဝ်းယဝ်ႉလီလီယဝ်ႉ ၼွင်ႉယိင်းသႅင်ၸိင်ႇဢိူၺ်း။ ၼွင်ႉယိင်းသႅင်ႁွမ်မႃး ၵမ်းၼႆႉတႄႉ လၢႆးၶႆႈၵဵတ်ႇမႃးလွႆးလွႆးဢဝ်ႁေ ၵေႃႈတေၸဵၼ်းၸႃးၸိူင်ႉႁိုဝ်ၼႆ ၶၢဝ်းၼႆႉ မႆႈသေတႃႉၼႆၵေႃႈ မၼ်းဢမ်ႇလႆႈႁူမ်ႇၽႃႈ ပေႃးၵႂႃႇဢဝ်တင်းသွင်ၵေႃႉၵေႃႈ သမ်ႉတေဢမ်ႇလႆႈလုၵ်ႉလႃး ႁဵတ်းၼႆလူင်ၵႂႃႇ။ ၸူဝ်ႈထဝ်ႈမႃး ၸူဝ်ႈႁၢမ်းမီးလွၼ်ႉလႅင်ၵေႃႉၼႆႉ ပဵၼ်ၵဝ်သေ ႁဵတ်းၼႃႈႁိူၼ်းတႃယေး တေဢမ်ႇလုၵ်ႉတေႃႇၽူဝ်တေႃႇမေးၼႆႉ ဢလူဝ်း ဝႆႉပဵၼ်ၵဝ်သဵင်ႈသဵင်ႈၼႆၵေႃႈဝႃႈ ၵဝ်ၶႂ်ႈလႆႈမေးၼွႆႉၼႆ ၸၢမ်းတူၺ်းၵေႃႈၼႆ သမ်ႉမႃးပတ်ႉဢဝ် ပတ်ႉပတ်ႉမႃးတီႈႁၢမ်းပႅတ်ႈတင်းသွင်ၵေႃႉၼႆႉ။ ၼွင်ႉယိင်းဢိူၺ်း ၵေႃႉၼႆႉၵေႃႈႁိုဝ် ၼွင်ႉယိင်းသႅင်ၸိင်ႇဢိူၺ်း ၵေႃႉၼႆႉၵေႃႈ မီးသူပ်းမီးၵႂၢမ်းဢႃႈ။ ပဵၼ်ႁိုဝ်ၵေႃႈ ဢဝ်ဝႃႈလူး ၽူႈယိင်းသမ်ႉ ၶဝ်ဢၼ်ၶႂ်ႈဝႃႈႁိုဝ်ၼႆဢႃႈ။ ထၢင်ႇဝႃႈမီးၶဝ်ၵူၺ်းဢႃႈ မေႃႁဵတ်းတိင်ႇမႃး သၢမ်ၵျွင်းယွၵ်ႇဢႃႈ သီႇၵျွင်းယွၵ်ႇဢႃႈ ၼႆၵေႃႈ ၵူၼ်းမေႃၵေႃႈၵႃႈမႂ်း။ ဢူၺ်း တႃႇတေလႆႈမေးၼွႆႉၼႆႉ ပေႃးလႆႈဝူတ်ႈၵဝ်ႇဝူတ်ႈၶၢႆၼႆၼႆႉ ၵေႃႈတွမ်ႉယမ်ႁၼ်ဢႃႈမႃး။ ဢႃးလူဝ်း ပဵၼ်ႁိုဝ်ၵေႃႈယဝ်ႉ ၶႂ်ႈၵူၼ်း ယွမ်ၵဵင်ႇယႅင်ႈ ယွမ်မၢၵ်ႇႁႅင်ႈမၢၵ်ႇၶိုၼ်ႈ ၸိူင်ႉႁိုဝ်ၼႆၵေႃႈ ပေႃးၸွမ်းပၢၵ်ႇၼႃႈၸၢၼ်းႁဝ်း ဢွၵ်ႇမႃးၸဵတ်းပႅတ်ႇၵေႃႉၵွၼ်ႇၼေႃႈမႂ်း။ လူမ်းၵဝ်ၼႆႉ ၶုၼ်ႁူၼ်ယွႆႈပဵင်းယႅင်ႈ ၵူၼ်းၽီတမွႆးႁေၼႆႉ ၵေႃႈႁဵတ်းၼၼ် ႁဵတ်းယဵပ်ႉထႅပ်ႉႁေ သီသူမ်ႈလႅင်ၵူၼ်းတိင်ႇႁေ ပႅတ်ႈတင်းသွင်ၵေႃႉၵွၼ်ႇၼေႃႈ ၵဝ်ၼႆႉ ဢႃႈ ၼေႃႈ။ ပီႈၼၢင်းသိုဝ်ႇၶၢဝ် ၶႂ်ႈလႆႈႁဝ်းဢႃႈ၊ ပီႈၼၢင်းသိုဝ်ႇလႅင်ၶဝ်တင်းၼၼ်ႉၼႃႇ ၶႂ်ႈႁဝ်းဢႃႈ။ မိူဝ်ႈလဵဝ်ၼႆႉ ပဵၼ်ပေႃႈႁၢင်ႉဢဝ်ၶႃႈၼႃႇ။ ၵိုတ်းထၢင်ႇလႆႈ လႆႈၵႅမ်သွင်မေး ပဵၼ်ပေႃႈႁၢင်ႉဢဝ် ၵမ်းၼႆႉ တေဢမ်ႇဢဝ်သွင်ၵေႃႉ ပေႃးလႆႈသူတေဢဝ်ၵေႃႉၵူၺ်း၊ ၸွင်ႇတေဢဝ်ႁဝ်းၼႆၼႃႇ။ ဢဝ်ဝႃႈၵၼ်ၼေႃႈ၊ ပေႃးၼၼ် သူတေဢဝ်ႁဝ်းလႄႈ ၸိူင်ႉၼႆ။ ဢလူဝ်း ၵႂႃႇယဝ်ႉၵႂႃႇ ပဵၼ်ႁိုဝ်ၵေႃႈ မဵဝ်းၵူၼ်းၸၢႆးၼင်ႇ တႃႇတေၵႂႃႇဝွၼ်းၽူႈယိင်းၼႆႉ ၵဝ်တိုၼ်းဝွၼ်း ၵဝ်တေပတ်ႉၵႂၢမ်းႁႂ်ႈၵေႃႈ ႁွင်ႉႁႃၼႂ်းသၽၢင်ပၢင်ပွႆးၼႆႉၵေႃႈ ႁႂ်ႈမႃးၽူင်ႉလူင်းမႃးၶိုၼ်းၶိုၼ်း ၸဵင်ႇၶိုၼ်းၼႆႉတႄႉ တိတ်းတီႈပႅတ်ႈႁဵတ်းၼႆၵွၼ်ႇဢိူဝ်ႈ ပွင်ႁၢင်ႈဢႃႈ။ ၵေႃႈမႃး ၵေႃႈၵႄႇ ၵေႃႈဝႆႉတူၺ်းလႃႈ ၶိူဝ်းဢိတ်းလႃႈ ၶိူဝ်းသင်မႃး ၸႂ်လမ် ငွၵ်းငွၵ်းငႅၵ်းငႅၵ်း ၶိုၼ်းထၢင်ႇၵေႃႈ တေႁႃၶုပ်းဝႆႉ ဝႆႉမူပ်ႇမူပ်ႇၵၢၼ်းၵၢၼ်းၼႆ ယွၼ်းၵၼ်ႇတေႃးၶိူဝ်းၼႆၵႃႈ ၸႂ်မဵဝ်းမၼ်း တႃႇတီႈၵဝ်ၵဵပ်းမွၵ်ႇလႆႈၼိုင်ႈယွတ်ႈၼႆ ၵဝ်တမ်းၶိတ်းၵူၼ်ႈတူၺ်းၶိူဝ်းဝႃႈၼႆ။ ယဝ်ႉၵႂႃႇ မိူဝ်ႈၼႆႉတႄႉ ဝႆႉၸႂ်ၵတ်းၵတ်းယဵၼ်ယဵၼ်ႁေၵေႃႈ ႁွင်ႉမၢၵ်ႇတူၺ်းသၢဝ်ႁေၵေႃႈ ပဵၼ်ႁိုဝ်ၵေႃႈ ဢမ်ႇႁူႉၼႃႇၼႆ ပဵၼ်ႁိုဝ်ၵေႃႈ ယွင်ႈၸၢင်ႈမီး ၸၢင်ႈထူပ်း ၸၢင်ႈယၢင်ႈၵၼ်ယူႇ။ မိူဝ်ႈၼႆႉတႄႉ ၵဝ်တေၵျေႃႇတူၺ်းႁေမဵဝ်းၵႃႈ ပေႃးၵဝ်တေၸႂ်ႉတူဝ်သႃႇၼႃႇလႃႈၵေႃႈ သမ်ႉတေဢမ်ႇပဵၼ်ၼၼ်ၵေႃႈလႆႈ။ ၵဝ်တေသၢင်ႇႁၢင်ႈၵျေႃႇၶႆႈ သၢင်ႇႁၢင်ႈၵႂႃႇႁႃတူၺ်းထႅင်ႈၵေႃႉထႅင်ႈၵူၼ်းၼေႃႈၼႆ ယူႇၶႃႈမႃးၵႃႈယဝ်ႉၵႂႃႇ။ ၵမ်းမႃးသွင်ၵေႃႉတေပဵၼ်သၢမ်ၵူၼ်း သၢမ်ၵူၼ်းတေပဵၼ်သီႇၵူၼ်းၵႂႃႇ ၼႆၵူႈၶမ်ႈ လွမ်လွမ်ဝူၼ်ႉၼႂ်းၸႂ်ၶႃႈၵေႃႈၼႆ ၸၢင်ႈဝႃႈလႄႈၼေႃႈ။ မဵဝ်းႁူဝ်ၸႂ်ၼၢင်းယိင်းၼႆႉ ဢူၼ်ႈဢူၼ်ႈဢွၼ်ႇၵူၺ်း ၵျေႃႇလႆႈၼႆၼႃႇ။ ပဵၼ်ႁၢင်ႈၼႆတႄႉၵေႃႈ ပေႃးယဝ်ႉပေႃးယွၵ်ႇၶႂ်ႈၵေႃႈ ၵမ်းသူ သူဝႃႈၼႆၵေႃႈ ငႄႈလွမ်လွမ် ငႄႈဢွမ်တွမ်လူင်းမႃးၸူးၵူၼ်းၸၢႆးႁဝ်းၶိုၼ်းငႄႈငေႃႈၼႆၼႃႇ။ မိူဝ်ႈၼႆႉတႄႉ ထၢမ်တူၺ်းၼွင်ႉယိင်းၶဝ်လႆႈပွႆးၼႆၵႃႈ ပေႃးၶႂ်ႈလႆႈၵေႃႉတူၺ်း ပေႃးသူၵႂႃႇသိုဝ်ႉၶဝ်ႈသဵၼ်ႈၶဝ်ႈသွႆးၼႆ ႁဝ်းတေၵေႃႉပွၼ်ႈသူၵၼ်ၼွင်ႉယိင်းဢိူၺ်းၼႃႇ။ သူၶႂ်ႈၵိၼ်ႁင်းႁဝ်းတေၸွမ်းၶႄႇၼေႃႈ။ ပေႃးၵႂႃႇၸွမ်းၶႄႇတႄႉ လႆႈၵိၼ်လမ်ဢႃႈ ၵေႃႈလႆႈၶီႇၵႃး။ မိူဝ်ႈၼႆႉတႄႉၵေႃႈယဝ်ႉၵႂႃႇ ပႆႇၶႃႈၸႂ်လမ်ႁဵတ်းၼၼ်ၼႆၵွၼ်ႇ ယႃႇပေတူၺ်းၼႃႇၶႃႈ။ သင်ဝႃႈမိူဝ်ႈၼႆႉ ပီႈၸဝ်ႈယိၼ်းၸူမ်း မိူဝ်ႈၼႆႉလႆႈပဵၼ်ႁၢင်ႈလူမ်းႁၢင်ႈလၢမ်းႁၢင်ႈမႄး မိူဝ်ႈၼႆႉပီႈၸဝ်ႈယၢၼ်တဵမ်ႁိူၼ်းဢီး ယၢၼ်တင်းလိင်းဢႄလဵၵ်ႉဢွၼ်ႇဢီး ၵိုၵ်းႁူမ်ႈတဵမ်ၵွပ်ႈၵွင်ႁူမ်ႈၵေႃႇ ပီမႃးမိူဝ်ႈၵွၼ်ႇၵဝ်ႇ ၵမ်းၼႆႉမဝ်ႇႁိုဝ်လႆႈမီးၵေႃႉလႂ်ဢိူမ်ႈၶၢင်ႈလဵၵ်ႉၼၢင်း ပီႈဝႃႈႁၢမ်ႈပႃႇလႃႇပဝ်ႇဢဝ်လႄႈ ပေႃးၼွင်ႉယိင်းၵျိူၵ်ႈၵူၼ်းလီၼႆ။ ၶႃႈမႃးႁဝ်းၼႆႉ သင်ၸိူဝ်ႉသူၼွင်ႉၵဵပ်းသုၵ်ႈသီႇယဝ်ႉသေလႄႈ လွမ်ပႂ်ႉတူၺ်း ဢၢပ်ႈမိူၼ်လုၵ်ႈသႅင်ပိူၼ်ႈသူၺ်း ၼွင်ႉၸၢမ်ၸူးၸၢမ်ၵၢမ်ႇသူတူၺ်းလႄႈၼႃႇ သူတူၺ်း။ ၼွင်ႉဢွၼ်ႇပီႈ ယၢၵ်ႈတူၺ်းၼႃႈလႄႈၵမ်း ပီႈႁဝ်းတေၶႃႈၵႄႇ ပေႃးဢၼ်ၼွင်ႉယိင်းပီႈမႃးတေႁွမ်ႁွမ် ပီႈႁဝ်းတေဢူၼ်ႈဢူၼ်ႈဢွၼ်ႇဢွၼ်ႇ မေႃသွၼ်လႄႈမေႃႁၵ်ႉဢိူဝ်ႈပီႈ ၼွင်ႉယိင်းဢိူၺ်း မေႃသွၼ်လႄႈမေႃႁၵ်ႉဢိူဝ်ႈပီႈ သမ်ႉမႃးပီႈဢမ်ႇလၵ်းၵႃႇလဵၼ်ႈ မေးၼွႆႉၵမ်းပႅၵ်ႇသွင်ၼႃႈ ပီႈဢမ်ႇလၵ်းၵႃႇလဵၼ်ႈ မေးၼွႆႉၵမ်းပွၵ်ႈသွင်ၼႃႈ ႁဝ်းလၢပ်ႈတဵမ်ပိင်းယဝ်ႉတဵမ်ပိင်း။ ႁဵင်ဢႃႈဢိူဝ်ႈ ပဵၼ်ၸိူင်ႉႁိုဝ်ၵေႃႈ ပေႃးဝႃႈသူႁၵ်ႉႁဝ်း ၼွင်ႉၵဝ်ၶႂ်ႈၵိၼ်ၵေႃႈၵိၼ် ၶႂ်ႈၼွၼ်းၵေႃႈၼွၼ်း ပီႈတႄႉၵေႃႈဢဝ်ပုၼ်ႈၽွၼ်းတႃႇဝူၼ်ႉၶႃႈမႃး။ သဵင်ၼွင်ႉယိင်းပီႈၼႃႇ သူၶႂ်ႈၵိၼ်ၵေႃႈၵိၼ် ၶႂ်ႈၼွၼ်းၵေႃႈၼွၼ်း ပီႈတႄႉၵေႃႈဢဝ်ပုၼ်ႈၽွၼ်းတႃႇဝူၼ်ႉၶႃႈမႃး လဵင်ႉၼၢင်းၵဝ်ၵၼ်ၼႃႇၼေႃႈ။ ႁဵတ်းၼႆၵေႃႈ ပႆႇပိူင်ႈဢၼ်ၼႆႉ သူဢိူၺ်း သူဢႃႈ ၼၢႆးၼႆႉဢိူၺ်း ၼၢႆးမႂ်ႇဢိူၺ်း ၸိုတ်းၸိုတ်းဢိူၺ်း ယုမ်ႇမႅၼ်ႈလႄႈပီႈဢိူၺ်း ငွၵ်းဢႃႈ ငွၵ်းမႃး ပၼ်ႇလုၵ်ႉတွႆႇမူင်ႈ ဢႃႈၼေႃႈ ၼွင်ႉယိင်းသႅင်ႁွမ်ဢိူၺ်း ၵူၼ်းႁၢင်ႈလီဢွၼ်ႇပီႈႁဝ်းဢိူၺ်း ဝူၼ်ႉတူၺ်းဢဝ်မိူဝ်ႈႁဝ်းႁၵ်ႉၵၼ် ဢႃႈၼေႃႈ ၵေႃႈလႄႈဝႃႈႁိုဝ်ၶႃႈ ၵမ်းၼႆႉ ဝႃႈႁိုဝ်ၵေႃႈဢမ်ႇပဵၼ်ႁိုဝ် ဢဝ်ဝႃႈၵႂႃႇ ၵၢမ်ႇၵူၼ်းၸၢႆးၼႆႉ တိုၵ်ႉတီႈဝႃႈ ၶဝ်ႁၢႆႉၵေႃႈ ႁဝ်းၵေႃႈဢမ်ႇမေႃႁၢႆႉၵေႃႈ ဢမ်ႇၸႂ်ႈၼေႃႈ ၵေႃႈတေပႅတ်ႉလူမ်းယွင်ႇၵေႃႈ 18 ပွၵ်ႈၼေႃႈ ၵမ်းမႃး မိူဝ်ႈဝႃးပဵၼ် 8 ၶမ်ႈ တၼ်းလႆႈပႅတ်ႉ 9 ၶမ်ႈဢဝ်ယဝ်ႉၼေႃႈ။ ဢဝ်ဝႃႈ တူဝ်သႃႇၵေႃႈ ဢွၵ်ႇမႃးၵမ်းၼႆႉတႄႉ ၶိုၵ်ႉၵႆႈပဵၼ်ႁိုဝ်လီလီၼႃႇ တၢင်းႁၢႆႉၶိုၼ်းၼႆႉ တေမီးမွၵ်ႈၵႃႈႁိုဝ် ဢဝ်ၶိုၼ်းဝႃႈလူၺ်ႈ ၵေႃႈလႆႈဢၼ်တင်ႈၵေႃႈလႆႈ ၵေႃႈဢၼ်လုၵ်ႉတင်ႈၶိုၼ်းလႆႈ ဢဝ်ၶိုၼ်းဝႃႈ ၵေႃႈၶိုၼ်းလႆႈမိူဝ်းၶႃႈလႆႈ ၶႂ်ႈမိူဝ်းၵေႃႈၶိုၼ်းမိူဝ်း ၶိုၼ်းတေမႃးႁၼ်တူၺ်းၼႃႈၵဝ် ၸၵ်းၼႃႇမႂ်း ၽူႈယိင်းၸိူင်ႉၼႆ မိူဝ်းတင်းသွင်ၵေႃႉသွင်ၵေႃႉၼႃႇ ယႃႇပေမႃးႁၼ်တူၺ်းၼႃႈၵဝ်ၵမ်းၼႆႉ ၵဝ်တိုၼ်းမႃးယၢၵ်ႈတူၺ်းၼႃႈၶိုၼ်း။ မၢင်ပွၵ်ႈမႃးၵေႃႈ ၸႂ်ႈဝႃႈပဵၼ်ၽူႈယိင်းၼေႃႈ တေလႆႈဝွၼ်းပိူၼ်ႈတီႈႁႆႈ မၢင်ၵမ်းမၢင်ၵမ်းမႃးၵေႃႈ ပေႃးဝူၼ်ႉၵေႃႈ တႃႇလီၶႂ်ႈႁႆႈ ပေႃးဝူၼ်ႉၵေႃႈ တႃႇလီၶႂ်ႈၶူဝ်လႃႈ။ တေဝႃႈၵၢမ်ႇလီၼႆၵေႃႈ သမ်ႉဢၢင်ႈပၢၼ်ပဵၼ်ၸွၼ် ႁဵတ်းမေးၼွႆႉပိူၼ်ႈ ၸူဝ်ႈၵႅပ်ႉၸူဝ်ႈၵမ်း မေးပိူၼ်ႈႁမ်ႉမႃးလႃႇ တေဝႃႈဝွၼ်းၵေႃႈ သမ်ႉၶႂ်ႈလႆႈ တေဝႃႈဝွၼ်းၵေႃႈ သမ်ႉၶႂ်ႈဝွၼ်း မၢင်ၵမ်းၵေႃႈ တွင်းမႂ်းပႃးႁူႉလူမ်းမၼ်းလီ ၽူဝ်ၵေႃႈၼႆႉ မိူၼ်ႁိုဝ်ၼႆ ဢဝ်လႄႈ ၵမ်းၼႆႉ ဢဝ်ၵႂႃႇလႄႈ။ တေဝႃႈဢမ်ႇဢဝ်ၼႆၵေႃႈ သမ်ႉၶႂ်ႈလႆႈၼၼ်ႉၼႃႇ ၶႂ်ႈလႆႈတႄႉၶႂ်ႈလႆႈ။ တေဝႃႈဢဝ်ၼႆၵေႃႈ ႁႃးသမ်ႉၶႅၼ်ႇၵၼ် ငႅပ်ႈငႅပ်ႈၼႆ ၸၢင်ႈႁိုဝ်ဢဝ်လႃႇ ပီႈၼၢင်းႁဝ်းၵေႃႈ။ ၵမ်ႇၶႅၼ်ႇဢဝ်လူး ပၼ်ဢဝ်ၼႃႇ ဢဝ်ၵႂႃႇလႄႈ ယွင်ႈၵႂႃႇလႄႈ ပေႃးပေႉၵေႃႈ ယွင်ႈၵႂႃႇလႃႈၼႆ ယွင်ႈဢဝ်မိူဝ်း တၢမ်ႇႁင်းၵူၺ်းမႂ်းလႃႈ မူႇဢိူၺ်း မႂ်းၶႂ်ႈလႆႈၼႃႇလႃႈၵေႃႈ။ ၼၼ်ႉလႄႈ ပိူၼ်ႈဝႃႈ ၼႃႈလွၵ်ႉလဵၵ်ႉ ပိူၼ်ႈဢဝ်ႁဵတ်းတိုၵ်းၵႃႈၼႆၼႃႇ၊ ပေႃးၵေႃႉလဵၵ်ႉၵေႃႈ ပဵၼ်ၶႃႈၼႆၼႃႇ။ ၵွပ်ႈပိူဝ်ႈႁဝ်းမႃးဝၢႆးလင်ဝၢႆးလိုၼ်း ႁဝ်းဝႆႉဝႃႈပဵၼ်ၵေႃႉလဵၵ်ႉၼႆတႄႉ ယွမ်းၵေႃႈယွမ်းၼႆလႄႈ ပီႈၼၢင်းဢိူၺ်း သင်ႁဵတ်းႁိုဝ်လႃႇ။ သင်ၸိူဝ်ႉဝႃႈ ၶႃၽိတ်းၼႆၵေႃႈ ၸႂ်ႉၶႃမိူဝ်းလွႆးသိမ်းၵေႃႈ ၶႃတေလွႆးလႄႈ။ တေၶၢမ်ႇႁဵတ်းၼွႆႉၼႄၼေႃႈ ပေႃးၼၼ်ၼေႃႈ။ ပေႃးၼၼ် ပီႈၼၢင်းဢမ်ႇၶၢမ်ႇႁဵတ်းမႄႈလူင်ၼႆႉ ပေႃးၼၼ်။ ပေႃးသူသႂ်ႇၵေႃႈလႆႈ ၵမ်ႇၶႂ်ႈႁဵတ်းၼွႆႉႁဵတ်းလူင် မူႇဢိူၺ်း ၵေႃႈၶႂ်ႈဢဝ်ၵေႃႉလဵဝ်ၼၼ်ႉ ဢဝ်ၵႂႃႇၵႃႈတၢင်းၽူဝ်ၵေႃႈၼႆႉ ဢမ်ႇၶႂ်ႈလႆႈထႅင်ႈၼၼ်ႉၼႃႇ ဢဝ်ၵေႃႈဢမ်ႇၸၢင်ႈႁိုဝ်မႃးဝႃႈ။ ပီႈၼၢင်းဢိူၺ်း မဵဝ်းၼႆႉတႄႉ ပိူၼ်ႈဝႃႈ မိူဝ်ႈလဵဝ် သႃႇသၼႃႇတူၵ်းၶိုင်ႈယဝ်ႉၼႃႇ ၸၢင်ႈႁိုဝ် ၵူၼ်းၸၢႆးၶဝ် ပိူၼ်ႈသမ်ႉၶႂ်ႈလႆႈ မေးၼွႆႉမေးၼၢင်း တေဝႃႈႁႂ်ႈၶဝ်ပႅတ်ႈမေးလူင်ၵေႃႈ သမ်ႉပႅတ်ႈ။ ပၢၼ်ၵူၼ်းႁဝ်းၼိုင်ႈၵေႃႉၼႆႉၵေႃႈ ဝူၼ်ႉတူၺ်းၶႃႈလူး။ ၶႂ်ႈတဵမ်ထူၼ်ႈ ၶႂ်ႈမၢၵ်ႈ ၶႂ်ႈမီး ၶႂ်ႈႁၢင်ႈလီ ၶႂ်ႈၵျႃႉၵူႈၵေႃႉၼႆ ၵူၺ်းၵႃႈဝႃႈ ၼွင်ႉယိင်းၶဝ်ၼႆႉၵေႃႈ တေမိူဝ်ႈတေၸႃႉ ၵိူတ်ႇတူၵ်းၽၢၵ်ႇမႃး ၶိုၼ်ႈၵၢၼ်ၶိုၼ်ႈၵျွင်း မေႃလွင်းမွၵ်ႇ မေႃယွၼ်းသူး သူးတွင်းမႃးၼႆၼႆႉ ၶႂ်ႈသူးတွင်းဝႃႈ ၶႂ်ႈၵႂႃႇႁဵတ်းမေးၼွႆႉ ၼႃးသႅင်ႁွမ်ၼႆၵေႃႈ ဢမ်ႇဝႃႈႁေပွၵ်ႈ။ ၶႂ်ႈသူးတွင်းဝႃႈ ႁႂ်ႈလႆႈၵႂႃႇပဵၼ်ၼွႆႉပဵၼ်ၼၢင်း ၵေႃႉၼၼ်ႉၵေႃႉၼႆႉၼႆၵေႃႈ ဢမ်ႇဝႃႈႁေပွၵ်ႈ။ ၶႃႈၶႂ်ႈပဵၼ်ၵူၼ်းထီႉၼိုင်ႈ ၶႃႈၶႂ်ႈပဵၼ်ၵေႃႉထီႉၼိုင်ႈ ၶႃႈၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵူၼ်းလႆႈၵိၼ်လႆႈလူႇလႆႈတၢၼ်း ၶႃႈၵေႃႈၶႂ်ႈတဵမ်ထူၼ်ႈဢူႈၼႆ ၵူၺ်းၵႃႈဝႃႈ ၵၢမ်ႇၵုသူဝ်ႇၶႃႈ ထုၵ်ႇလႆႈပဵၼ်ၸိူင်ႉၼႆၼႃႇ ပီႈၼၢင်းဢိူၺ်း ၼႆယွၼ်းဝႃႈ ပီႈၼၢင်းၼႆႉၵေႃႈ သင်ၸိူဝ်ႉဝႃႈ မီးလွင်ႈပွႆႇဝၢင်းၶႂၢင်းပၼ်ၵၼ်ၼႆၵေႃႈၶႂၢင်း ဢမ်ႇၶႂၢင်းၼႆၵေႃႈ ၸၢင်ႈတေပဵၼ်ႁၢင်ႈလႃႇ ၼွင်ႉယိင်းၶဝ်ၵေႃႈ ၶိုၼ်းမိူဝ်းၵေႃႈလႆႈဢေႃႈၶႃႈ။ သင်ၵႃႈႁိုဝ်လႃႇၼႆ တေဝႃႈ ဢမ်ႇၽွမ်ႉၼႆၵေႃႈ ၽူဝ်ၵေႃႈ သမ်ႉတေၵႂႃႇဢဝ်မၼ်းၵူၺ်း ၵဝ်သမ်ႉတေမီးၽူဝ်။ တေၶႃႈၼႆ ပီႈၼၢင်းႁဝ်းၶဝ်ဝႃႈ မိူဝ်ႈလဵဝ်ၼႆႉ ၵႃႈပၢၼ်မိူဝ်ႈလဵဝ်ၼႆႉ ၵူၼ်းၸၢႆးလီလီ ႁႃယၢပ်ႇၼႃႇၶႃႈၼႆၼေႃႈ။ ၵူၼ်းၸၢႆးလီလီ မိူၼ်ၽေႃႈၶႃႈၶဝ်ၼႆႉ ၵူၺ်းၵႃႈ လီမဵဝ်းသမ်ႉလီမဵဝ်းၶႃႈၼႆ သမ်ႉၶႂ်ႈလႆႈမေးၼွႆႉၶႃႈၼေႃႈ။ ၶႃႈၶဝ်ၵေႃႈ ပဵၼ်ဢၼ်ယၢပ်ႇၸႂ်ဢၼ်ၼႃႇယူႇၼႆ တေႁိုဝ်ၼႆ ဝႃႈလႃႈၵေႃႈ ယွမ်းၵေႃႈယွမ်းယဝ်ႉၵႃႈ။ ပေႃးၼၼ်ၵေႃႈ ၸၢင်ႈႁိုဝ်လႃႇၼႆ ၸူဝ်ႈၸႂ်တႄႉ ဢမ်ႇၶႂ်ႈပဵၼ်ၼွႆႉပဵၼ်လူင်ၽႂ် ၶႂ်ႈဢဝ်ႁင်းၵူၺ်း ၶႂ်ႈပဵၼ်ႁင်းၵူၺ်းႁဝ်းဢိူဝ်ႈၼႆ ပဵၼ်ၼိုင်ႈၵႃႈယဝ်ႉ သႃႇႁူမ်ႈၶီႈလီႁူမ်ႈသိူဝ်း ၵူၺ်းၵႃႈ ၽူဝ်ႁဝ်းသမ်ႉ တေပဵၼ်ၸိူင်ႉၼၼ်ၼႃႇၼႆ ၽူဝ်ႁဝ်းသမ်ႉ ၶႂ်ႈၼွၼ်းၵွမ်ႇမေးၼွႆႉမေးလူင် ၶႂ်ႈဝိၼ်သၢႆႉဝိၼ်ၶႂႃ ၸၢင်ႈႁိုဝ်ဢဝ်ၼေႃႈ ၵႃႈလႆႈၸွမ်းၸႂ်ႁေၵမ်း ဢဝ်ဝႃႈလႄႈ။ ပေႃးၼၼ်ၵေႃႈ တေဝႃႈႁိုဝ်လႃႇၼႆ ဝႃႈႁိုဝ်လႃႇ ၼွင်ႉယိင်းဢိူၺ်း။ ပေႃးၼၼ်ၵေႃႈ ပေႃးၼွင်ႉၽွမ်ႉပဵၼ်ၼွႆႉပဵၼ်ၼၢင်းၼႆၵေႃႈ မိူဝ်ႈလဵဝ်ၼႆႉ မၼ်းၶူတ်ႉမၼ်းငေႃး မၼ်းမိူၼ်ၼႆဢေႃႈ ၼွင်ႉၵျေႃႇတူၺ်းလႄႈ ၽူဝ်ပီႈၼႆႉ ပေႃးၼၼ်ၵေႃႈ ပီႈၼၢင်းဢိူၺ်း ၼၼ်ႉတႄႉ ၼွင်ႉယိင်းၶဝ် ၽွမ်ႉႁၢင်ႈ ၽွမ်ႉႁၢင်ႈၼႆတႄႉၵေႃႈ သင်ၸိူဝ်ႉဝႃႈ ဢမ်ႇၽွမ်ႉၼႆၵေႃႈ ၼွင်ႉဝၢႆႇမိူဝ်းၶိုၼ်းၼႆၵေႃႈ ပီႈၼၢင်းၶျေႃးဢဝ်မိူဝ်းႁင်းၵူၺ်းတူၺ်းလႄႈ ပီႈၼၢင်းဢဝ်ၶျေႃးတူၺ်းလႄႈ ပေႃးၼၼ် သင်ၸိူဝ်ႉဝႃႈ ၶိူဝ်းၶျေႃးၵၼ်ၼႆလႄႈ မၼ်းၽွမ်ႉမိူဝ်းၸွမ်းၼႆၵေႃႈ ၼွင်ႉတေၶၢမ်ႇႁုၼ်လင်ႁေမိူဝ်းၶိုၼ်းၶႃႈၵႃႈ။ ၼွင်ႉယိင်းဢိူၺ်း ယွၼ်ႉပိူဝ်ႈဝႃႈ ၼွင်ႉယိင်းတိုၵ်ႉလဵၵ်ႉၼွႆႉသွႆႈသေသေလႄႈ ၼွင်ႉၵေႃႈတိုၵ်ႉမႃးဝၢႆးလင်လႄႈ ပီႈတေယၢမ်ႈႁူႉဢၵျေးမၼ်းယဝ်ႉ ပီႈၵေႃႈၶျေႃးမႃးၶၢဝ်းႁိုင်ယဝ်ႉ ပေႃးမၼ်းၽွမ်ႉ ပီႈၵေႃႈမၼ်းၽွမ်ႉယဝ်ႉ မိူဝ်ႈၵႆႈၼႆႉ ယွၼ်ႉဝႃႈမၼ်းၵေႃႈတေၵျိူၵ်ႈၼွင်ႉ တေႁၵ်ႉၼွင်ႉၼၼ်ႉၼႃႇၼေႃႈ မၼ်းၵေႃႈဝႃႈ ၶႂ်ႈလႆႈဢၼ်ၼုမ်ႇ ဢၼ်တိုၵ်ႉ ဢသၢၵ်ႈလဵၵ်ႉၼွႆႉသွႆႈသေၼႆႉ ၼွင်ႉၶျေႃးတူၺ်းဢွၼ်တၢင်းလႄႈ မိူဝ်ႈလႂ်လႄႈ ၼွင်ႉၶျေႃးဢမ်ႇလႆႈ ပီႈလွင်ႈၵွႆႈၶျေႃးဝႆႉလင်ၵႃႈ ၼွင်ႉယိင်းဢိူၺ်း ၶျေႃးသမ်ႉတူၺ်းလႄႈ။ ဢလူဝ်း မိူင်းၵူၼ်းၼႆႉ မၢင်ပွၵ်ႈမႃးၵေႃႈ ၵဝ်ပေႃးၶႂ်ႈဢဝ်ၵွၼ်ႈၵိူဝ်ယႂ်ႇယႂ်ႇ တၢင်ႇၵွၵ်းႁူဝ်ၵဝ်ႁေ ၸိူမ်ႈတၢႆႁႅင်း ၽိူဝ်ႇသိုဝ်ႈပၢၼ်ဢၢင်ႈပဵၼ်မေးၼွႆႉ ပိူၼ်ႈသမ်ႉပႆႇတေလႆႈၶျေႃးထႅင်ႈ တေဢမ်ႇၶျေႃးၵေႃႈ သမ်ႉယၢမ်ႈမီးၸူႉႁေပွၵ်ႈၼႆ ၸႃႇၸီႇမီးၸူႉ သမ်ႉၺႃးၽူဝ်ပိူၼ်ႈ မေးပိူၼ်ႈႁမ်ႉလႃႇယဝ်ႉ ၵမ်းၼႆႉ ပႆႇတေလႆႈယွမ်း ယွမ်းယဝ်ႉ သမ်ႉပႆႇတေလႆႈၶျေႃး ၶျေႃးယဝ်ႉ သမ်ႉပႆႇတေလႆႈႁဵတ်းၼွႆႉထႅင်ႈဢေႃႈ။ မၢင်ပွၵ်ႈမႃးၵေႃႈ ၵေႃႈတႃႉၶႂ်ႈတၢႆၸိူမ်ႈၵႂႃႇ ဝၼ်းၸဵတ်းပွၵ်ႈပႅတ်ႇပွၵ်ႈ ၸင်ႇႁဵတ်းၽေးၼႆလႃႈ။ ၵူၺ်းၵႃႈ ၵေႃႈၵွမ်ႉၸၢင်ႈႁဵတ်းလႆႈ ဝႆႉၸႂ်ဝႃႈ ၵၢမ်ႇၽဝၵဝ်ႁႂ်ႈလႆႈၶျေႃးတူၺ်းၵေႃႈၶျေႃးတူၺ်း။ သင်ၸိူဝ်ႉဝႃႈ ၶျေႃးတူၺ်းမၼ်းၽွမ်ႉၼႆၵေႃႈ ၸၢမ်းတူၺ်းၵႂႃႇ။ ပီႈၸၢႆးလႃႉသူၺ်ဢိူၺ်း၊ ပီႈၸၢႆးလႃႉသူၺ်ဢိူၺ်း၊ ဝၢႆႇမႃးတၢင်းၼႆႉလႄႈ။ ၸိူင်ႉၼႆၵေႃႈ ၵဝ်သမ်ႉၶႂ်ႈလႆႈၵေႃႈ ၵေႃႈဝူၼ်ႉၽိတ်းဢႃႈ ဝူၼ်ႉထုၵ်ႇဢႃႈ ၼႃႈမိူၼ်ၸွၵ်းမွၼ်ဝႆႉမႃးမႃး။ တေဝႃႈဝူၼ်ႉထုၵ်ႇၵေႃႈ သမ်ႉဝူၼ်ႉၽိတ်း၊ တေဝႃႈဝူၼ်ႉၽိတ်းၵေႃႈ ဢမ်ႇၸၢင်ႈၶိုၼ်းႁူၼ်လင်။ ပီႈၸၢႆးလႃႉသူၺ်ဢိူၺ်း။ ၶႄႈမၼ်းၵဵဝ်ႇၵႂၢမ်းလီၵႂၢမ်းငၢမ်းယဝ်ႉ ၼွင်ႉယိင်းဢိူၺ်း ႁဵတ်းၵႂၢမ်းႁွင်ႉဢဝ်မၼ်းတူၺ်းလႄႈ ၶႄႈမၼ်းၽွမ်ႉဢဝ်ယဝ်ႉ။ ထူၼ်ႈႁေ ပၼ်ၼၼ်ႉ။ ပီႈၸၢႆးလႃႈသူၺ်ႇ ဝၢႆႇမႃးတၢင်းၼႆႉဢိတ်း။ ပေႃးထၢၼ်ႈၼၼ်ႉ မိူဝ်ႈသူတေၸႃႉမႃးၵဝ်းႁဝ်းဝႃႈ ႁဝ်းလဝ်ႈၼႆလႃႇဢေႈ။ ဢေႃႈ ပီႈၸၢႆးလႃႈသူၺ်ႇ ဢဝ်ထုၼ်မႃးတၢင်းၵေႃႈ ဢမ်ႇၶၢဝ်လႆႈဢႃႈ။ ဢေႃႈ ဢၵျွင်းႁႃႉ ၵူၼ်းၸၢႆးၶႂ်ႈလႆႈမေးၼွႆႉၼႆႉ ၸၢင်ႈမေႃၸႂ်လမ်ၼႆႉ။ ဢလူဝ်း ၼႃႈတေႃႇ 7 ဝၼ်း ပွႆးပေႃးဝၢႆးဢေႃႈ ပီႈၸၢႆးလႃႈသူၺ်ႇဢိူၺ်း။ ၽူဝ်ပီႈၼႆႉ ပဵၼ်ၼႆဢႃႈ ၼွင်ႉဢိူၺ်း၊ မိူဝ်ႈလႂ်မိူဝ်ႈလႂ်ၵေႃႈဝႃႈ ၶႂ်ႈလႆႈၵူၼ်းၸၢႆးၼႆ ၵျေႃႇတူၺ်းလႄႈ။ ပီႈၸၢႆးလႃႈသူၺ်ႇ ပွႆး ပီႈၼွင်ႉၶဝ်တင်းလၢႆ ပိူၼ်ႈပေႃးတေမိူဝ်း ပိူၼ်ႈ လုၵ်ႈပိူၼ်ႈပေႃးၼိုင်ႈ ၽႃႈလိူင်သင်ၵၢၼ်းၼေႃႈ သူတိုၵ်ႉမႃးၸႂ်လမ် ၼႃႈၶူတ်ႉၼႃႈငေႃးၼႃႇ သူပဵၼ်မႅင်းငေႃးတၢႆၵိူတ်ႇဢႃႈတေႃႈ။ ဢႃႈ ၼေႃႈ ယၢပ်ႇၸႂ်တႆးႁေ မၢင်ၵမ်းမႃး ၶႂ်ႈလႆႈၽူၼ်ႁႂ်ႈတေလႆႈဝွၼ်းၼႃႇ ဝႃႈၼႆ။ ပေႃးၼၼ်ၵေႃႈ ၼွင်ႉယိင်းၶဝ်တေလႆႈၸေးမိုဝ်းၼႆ ဝႃႈၼၼ်။ ပေႃးၼၼ်ၵေႃႈ တေလႆႈတဵင်မိုဝ်းၼႆ ပေႃးၼၼ်။ ပေႃးၼၼ်ၵေႃႈ တေလႆႈႁၢမ်မိုဝ်းၼႆ ပေႃးၼၼ်။ ႁၢမ်ၶိင်းသူၺ်ႇ ဢၼ်ဝႃႈၼႃႇ။ ပေႃးၼႆၵေႃႈ ၵမ်းႁဝ်းၸွၵ်းသူ ပိုတ်ႉလူင်းယူႇသႅင်ပၢႆယဝ်ႉၵမ်း။ ပီႈဝႃႈယဝ်ႉ မၼ်းၵျေႃႇယၢပ်ႇၼႆ၊ ပီႈဝႃႈႁင်းၼွင်ႉယဝ်ႉ မၼ်းၵျေႃႇယၢပ်ႇၼႆ။ တိုၵ်ႉလၢႆးၼႆ။ သူတူၺ်းတၢင်းၼၼ်ႉလူး။ ထူၼ်ႈၽီဢႃႈႁေး။ ၼႆႉၼႆႉ ပီႈလုၵ်ႉမႃး ၸမ်ၸမ် ယႃႇပေၸႂ်လမ် ၵူဝ်ၼႃႈသူၸဝ်ႈ။ သမ်ႉပႃးဢိတ်းႁူႁေ မၼ်းဢဝ်ၶဝ်ႈၸႂ်လီလႃႈ။ ဝၼ်းၼႆႉ ပီႈတေႁၵ်ႉၸိူဝ်းႁဝ်းၸိူဝ်းႁႃး ပီႈတိုၵ်ႉပႆတမ်းယေႃး ယၢင်ႈၸွမ်းၵၼ်ၼေႃႈ။ ၵွႆလၢႆးမူတ်းယဝ်ႉၼႆႉ။ ပေႃးဝႃႈသူႁၵ်ႉႁဝ်း ပေႃးသူႁၵ်ႉလုၵ်ႈႁၵ်ႉမေး ၵေႃႈသူလုၵ်ႉမႃးလုၵ်ႈ သူလုၵ်ႉမႃးလုၵ်ႈၶမ်း။ ထူၼ်ႈႁႄႉ ၸႂ်မၼ်းယိပ်းတုမ်မႆႉဢႃႈမႃး။ ၽီလွၵ်ႇၼူၵ်ႉတင်းသုင် ၶႅၼ်းၼႆႉၼႆႉ ယူႇၼႂ်းထၢင်ႇၼႆႉ။ ၽီလွၵ်ႇၼူၵ်ႉ သူၼ်ထူဝ်ႇသူၼ်ငႃး ပိူၼ်ႈၼၼ်ႉလႄႈ ဢူၼ်ႈႁႂ်ႈၼႆႉၼေႃႈ ၶႅင်လိုင်းလိုင်းမေႃး။ ၵမ်ႇမေႃၶျေႃးၵေႃႈ ၶျေႃးလႆႈႁႄႉ။ ဢၼ်ၼၼ်ႉၼႃႇ ပီႈၵေႃႈဝူၼ်ႉပေႃးၵၢင်ႈဢဝ်ၼွင်ႉယိင်းဢိူၺ်း၊ ၸူးၸႂ်ပီႈတႄႉ ၸွမ်းဢဝ်မႃႇၼတေႃးသပီႈ မၼ်းႁဵတ်းလႆႈတီႈပီႈတႃႇၼႆႉ ပီႈၵေႃႈဢမ်ႇၶႂ်ႈၶျေႃး။ တေဝႃႈပီႈဢမ်ႇၶျေႃး ပီႈသမ်ႉတေဢမ်ႇမီးၽူဝ် ပီႈသမ်ႉဢမ်ႇမေႃၼွၼ်းၵွႆး။ ၵွပ်ႈပိူဝ်ႈၼၼ်ၼေႃႈ ၽိူဝ်ႇသိူဝ်ႇဢမ်ႇမေႃၼွၼ်းၵွႆး ၶႃႈၵေႃႈတိုၵ်ႉတွင်ႈႁႃၽၢတ်ႇဢူဝ်းၶႃႈ မဵဝ်းမႃးၵွႆး။ ၶၢဝ်းၼႆႉၸင်ႇမီး ယင်းၵေႃႈ ပိူၼ်ႈဝႃႈ ၽႃႈႁူမ်ႇယုၵ်ႉ ၽႃႈႁူမ်ႇယုၵ်ႉ ပိူၼ်ႈဝႃႈၼႆ။ ၼၼ်ႉၼေႃႈ ၼွင်ႉယိင်းဢိူၺ်း ၼႆႉ ၵူၼ်းၸၢႆးလီလီၵေႃႈ ႁႃယၢပ်ႇၼႃႇ ၼႆႉ ပဵၼ်ႁိုဝ်ၵေႃႈယဝ်ႉ ယွမ်းသေလႄႈ ၼၢင်းယိင်းသေလႄႈ ဢဝ်တၢင်းႁၵ်ႉဝႆႉၽၢႆႇၼႃႈ ဢဝ်တၢင်းဢၢႆဝႆႉပႃႈလင် ဢဝ်မၼ်းဝႃႈလႃႈ ၶျေႃးသၢမ်တူၺ်းၵႃႈ ယွမ်းသေလႄႈ ႁႂ်ႈလႆႈၶျေႃးသၢမ်တူၺ်း။ ပီႈၼၢင်းဢႃႇႁူႉ ၶႃႈယိၼ်းပိူၼ်ႈဝႃႈ ၼႂ်းပီ 2023 ၼႆႉ လႆႈတၢင်းၶႅၼ်းဢိတ်း တိုၵ်ႉလႆႈၶျေႃး ပေႃးပီ 2024 25 မႃး ပိူၼ်ႈဝႃႈ တေလႆႈၵႂႃႇသိုဝ်ႉဢဝ်ၼႆဝႃႈ ၶျေႃးၵေႃႈၶျေႃးလႃႈ ၵူဝ်လႆႈသိုဝ်ႉဢဝ်။ သၢမ်တူၺ်းၼႆႉၼေႃႈ ၶိင်းသူၺ်ႇဢိူၺ်း။ ယႃႇပေဝႃႈၼၼ်လႄႈသူဢိူၺ်း၊ ၶုၵ်းၸႂ်လႆႈမိူဝ်ႈႁဝ်းပီႈၼွင်ႉႁၵ်ႉၵၼ်ၼႆႉ ႁၵ်ႉၵၼ်ႁွမ်ၵၼ်မိူဝ်ႈယၢမ်းၼၼ်ႉၼႆႉ သူမေႃဝၢင်းႁဝ်းပွၼ်ႉၼၼ်ႉ ယႃႇသုတ်ႇမိူင်းၵလႃးဝႃႈ သတူဝ်းမိူင်းၶႄႇဝႃႈၼႆသူဢိူၺ်း။ မႃးဢိတ်းၼႆႉသူဢိူၺ်း ဝိတ်ႉမႃးတၢင်းၼႆႉဢိတ်းလူး။ ဢမ်ႇၶုၵ်းၸႂ်ယႃႇ လႆႈယႃႇလွၼ်ႉလႅင်ဢၼ်ႁႃပီႈၼွင်ႉၵႆႉႁိူၼ်းၼႃႇ ၶိင်းသူၺ်ႇဢိူၺ်း။ ႁႅင်းလႃႈ သူပဵၼ်ႁၢင်ႈဢဝ်လႃႈ ၼႆသူမႃး ၵဝ်ႈၼွႆႉၵဝ်ႈၼၢင်းမႃး ၵဝ်ႈထႅင်ႈ ၼွင်ႉယိင်းဢွၼ်ႇၼႆၵေႃႈ ႁႃပေႃးၽွမ်ႉၵၼ်ၼေႃႈ ၼႆၶိင်းသူၺ်ႇဢိူၺ်း မႃးလႄႈသူပေႃးၼႃႇ။ ႁၵ်ႉဢိူဝ်ႈ ႁွမ်ဢိူဝ်ႈ ယႃႇသုတ်ႇမိူင်းၵလႃးဢိူဝ်ႈ။ သူမႃးလႄႈ ႁဝ်းဝၢင်းသူတႄႉတႄႉၼႆ သူၶႂ်ႈလႆႈမေးၼွႆႉၵေႃႈ ႁဝ်းတေပၼ်သူဢဝ်ဢိူဝ်ႈသူ။ သုမ်ႇၶႃႈၼႆႉ သူသမ်ႉမႃးၵဝ်းႁႅင်းလႃႇသူ မႃးလႄႈ ႁဝ်းတေမိူဝ်းၶၢႆသၢႆၶေႃးႁေ ၶၢႆဝႅၼ်ဢဝ်ႁေ ၵႂႃႇထၢမ်ပၼ်သူ သူၶႂ်ႈလႆႈၼၢင်းသႅင်ၸိင်ႇဢၼ်ဝၢင်းၵေႃႈ တႄႉဢႃႈ မႃးၵႂႃႇၶၢႆပၼ်မႄႈလဵင်ႉသထေးၶဝ်ၼႆႉ ၶဝ်တေသိုဝ်ႉယဝ်ႉသူ မႃးလႄႈၵွၼ်ႇၼႃႇ။ ႁဝ်းဝႃႈတႄႉယဝ်ႉသူ မႃးလႄႈ မီး ႁဝ်းတေဢဝ် သူတေဢဝ်ၼႆၵွၼ်ႇၼႃႇ ႁဝ်းတေၵႂႃႇၶၢႆႁေမႃးပၼ်သူ။ ဢလူဝ်း လႆႈယဝ်ႉသူၵေႃႈ မိူဝ်းၶၢႆၵႆႁိူၼ်းၼေႃႈ ဢၼ်ၼၼ်ႉႁွႆႈၼႂ်းသဵၼ်ႈၼႆႉၵေႃႈ ႁဝ်းဢဝ်မိူဝ်းၶၢႆသၢႆၶေႃးႁႃးၵႆႁိူၼ်းၼေႃႈသူ။ ၵႃးၵေႃႈၶၢႆယဝ်ႉ ၶႂ်ႈၶၢႆၵႃးၵေႃႈၶၢႆယဝ်ႉ ပေႃးသူၽွမ်ႉႁဝ်းတႄႉ လုၵ်ႉၵႆသူ ပေႃးၼၼ်ၵေႃႈ မႃးလႄႈသူ မႃးလႄႈ ၽူဝ်ႁၢင်ႈလီႁဝ်း မႃးလႄႈ သူ ယႃႇပေဝႃႈၼၼ် ယၢပ်ႇတၢၼ်ႇၼၼ်ႉလူး ႁဝ်းတမ်ႇယၢမ်ႈလၢတ်ႈယၢပ်ႇတေႃႇၵၼ်ၼႆပွႃး ၼေႃႈ သူၼေႃႈ။ မႃးလႄႈသူ။ ဢလူဝ်း မၼ်းပႆႇၸႂ်ႈၼႆဝႃႈသူ ယႃႇပေၼႅတ်ႈဢဝ် မိူဝ်ႈၼႆႉ ယႃႇၼႅတ်ႈဢဝ်တႃႉလႃႈ။ ႁဝ်းၵေႃႈမေႃၵျေႃႇသူ ၶူတ်ႉတေႃႇလေႃးပၼ်ႇ ၸိူဝ်းပႅတ်ႉၸွမ်ထူင်ဢဝ်ၼႆ ႁမ်ႉၸၢင်ႈႁိုဝ်ဝႃႈႁဝ်း။ ၼၼ်ႉၼႃႇ ပိူၼ်ႈဝႃႈ ၵၢပ်ႈပၢၼ်သႃႇသၼႃႇ တူၵ်းၶိုင်ႈပီ 2022 လႄႈ တင်းၶႅၼ်းဢိတ်း ထိုင်မႃး 2023 ပီၼႆႉၼႃႇ။ ပေႃးၼၼ်ၵေႃႈ ႁႃးပီႈၼွင်ႉ သွတ်ႇၶႅၼ်ၵေႃႈ တင်းတင်းၼႃႇၼေႃႈ။ ပိုတ်ႇဝၢင်းၼၼ်ႉၼႃႇ။ ပေႃးပိုတ်ႇႁၢမ်ႈလႆႈယဝ်ႉ ပိူၼ်ႈဢဝ်ပီႈၼွင်ႉၶဝ် ဢဝ်ပႅတ်ႈႁႃႉယဝ်ႉ ႁၢမ်ႈလႆႈယဝ်ႉ။ ဢေႃႈ ယႃႇဝႃႈ သွတ်ႇၵေႃႈ တင်းတင်း ပိုတ်ႇဝၢင်းၼၼ်ႉ ပေႃးပိူၼ်ႈလၵ်ႉလႅၼ်ႈႁႃး တေႁိုဝ်ၶႃႈၵေႃႈ ဝၼ်းၼႆႉၵေႃႈ ၵဝ် ၼၼ်ႉၼႃႇဝႃႈ ပီႈတႄႉ ပိူဝ်ႈပီႈယၢမ်ႈဢဝ် ၼွင်ႉႁၢမ်ႈပႆႇယၢမ်ႈဢဝ် ပွၵ်ႈပေႃးၼွင်ႉသိုဝ်ႉလၢႆၵေႃႈ ပၼ်ၶႃႈယဝ်ႉ ပီႈသင်ႇဝႃႈ ႁၢင်ႈပီႈတႄႉဢဝ်။ ပွၵ်ႈမႃးသိုဝ်ႉလၢႆၵေႃႈ ၶႂ်ႈဝႃႈ သိုဝ်ႉလၢႆၵေႃႈ ၶႂ်ႈဝႃႈ ၶျေႃးယၢပ်ႇပၼ်ၼၼ်ႉမေႃႈ။ မႃးလႄႈ ပေႃးၼၼ် ႁႃးၽွမ်ႉသဵင်ၵၼ်ၼႃႇ ႁႃးၽွမ်ႉ ႁႃးယုင်ႈတူၺ်းၼႃႇ ပေႃးၼၼ်။ သႂ်ႇလႄႈ ၼိုင်ႈ သွင် သၢမ်။ ၼိုင်ႈ သွင် သၢမ် ၼေႃႈ။ ၼိုင်ႈ သွင် သၢမ်။ ဢႃႇလူဝ်း မိူၼ်မွင်ႇယွင်ႈ မၼ်းပေႉၵႂႃႇႁႅင်းၵၼ်လိူဝ်မႃးလႃႇ။ မိူဝ်ႈၼႆႉ သူဝႃႈႁၢင်ႈဢၢပ်ႇယၢမ်းႁႅင်းၵွၼ်ႇၼႆ ၽူဝ်ၵေႃႈၼႆႉ မိူဝ်ႈၼႆႉ ပေႉမႃးဢၢပ်ႇႁႅင်း တင်းတူဝ်တင်းၶိင်းဢၼ်ၼႆႉ။ ပွၵ်ႈလႆႈမဝ်ႁွင်ႇႁွင်ႇၼႆႉ ႁၢင်ႈမဝ်ထေႃႉယေႃႈ။ တႄႉၼႃႇၼႄႇ။ ပေႇဢဝ်ဢဝ်သူ ပေႇဢဝ်ဢဝ် ပေႇၵၼ်ဢဝ်ဢဝ်သူ ပေႇၸႂ်တမ်တိၵ်းတိၵ်းလႃႈသူ မႃးၼႆႉ ပေႃးၼၼ်ၵေႃႈ လုၵ်ႉႁႂ်ႈလႄႈ လုၵ်ႉႁႂ်ႈလႄႈ ၽူဝ်ၵူၼ်းလီၼေႃႈ။ လဝ်ႈတွင်ႇသူၸႂ်ၸဝ်ႈမျၢတ်ႈၵေႃႈ ဢမ်ႇၸႂ်ႈၶိင်းၼႆ တေဝႆႉႁင်ဢႃႈ။ ၸဝ်ႈမျၢတ်ႈၵေႃႈ ယဝ်ႉသူ ပိူၼ်ႈဝႆႈပိူၼ်ႈဝႃႈၼၼ် ႁဝ်းလီဢၢႆၸဝ်ႈသြႃႇၶဝ် တူၺ်းၸဝ်ႈသြႃႇၼမ်ႉၸႂ်ႁဝ်းဝႆႈသူၵေႃႈ ပေႃးသူၸႂ်ႉႁဝ်းဝႆႈ ႁဝ်းလူဝ်ႇႁဵတ်းပၼ်ၶဵင်ႇၽြႃး ၵႃႈႁိူၼ်းထႅင်ႈၶဵင်ႇ တႃႇသူၵေႃႈ ၵမ်းမႃး ႁိူၺ်း မၼ်းၸႂ်ႈလၢႆးၵေႃႈသူ မၼ်းပဵၼ်ၽြႃးလိပ်းဢႃႈ ၼွင်ႉတေႁႅၼ်းၶဵင်ႇပၼ်ၼႆဝႆႈဢႃႈ ပီႈတႄႉဢမ်ႇဝႆႈဢႃႈဝႃႈ ဢဝ်ဝႃႈလႃႈ။ တေဝႆႈဢႃႈ ဢမ်ႇဝႆႈဢႃႈ တေဝႆႈဢႃႈ ဢမ်ႇဝႆႈဢႃႈ ႁူႉ ပေႃးဢမ်ႇဝႆႈၵေႃႈဢမ်ႇလႆႈ။ ၵၢပ်ႈမိူဝ်ႈလဵဝ်ၼႆႉ ၵူၼ်းၸၢႆးၼႆႉ ႁႃယၢပ်ႇတၢၼ်ႇၼႆႉတႄႉမႃး တေႁဵတ်းၼႆ ဢၵျွင်းဢႃႈ ႁင်းမၼ်းယၢမ်ႈၸႂ်လမ်ပွၼ်ႉၼႆ ၽူဝ်ၵေႃႈၼႆႉၵေႃႈ ပွၵ်ႈၵမ်းၼႆႉ ပီႈမႃးၵျေႃႇယၢပ်ႇပွၼ်ႉၼႆ ဝၼ်းၼၼ်ႉ ပေႃးၵဝ်ဢိၼ်ႇသီႇၼီႇဢေႃႈ သူၼ်းဢေႃႈ ဢဝ်မႃးၽွမ်ႉၵေႃႈမေႃႈ။ ၶႃႈဝႃႈ။ ဢဝ်လႄႈသူ ပေႃးထၢၼ်ႈသူပွင်ပဵၼ်လႆႈ သူၶႂ်ႈလႆႈ 10 ၵေႃႉၵေႃႈ ဢဝ်လႄႈ ပီႈၸၢႆးၼႃႈသူၺ်ႇ ဢဝ်လုၵ်ႉၶႃႈလႄႈသူ။ ႁဝ်းတေၶီႇၵႃႈ ႁဝ်းတေႁဵတ်းပွႆးပၢင်ၶႅၵ်ႇ ယႂ်ႇယႂ်ႇလူင်လူင်။ ပေႃးၼႆ ပီႈၼၢင်းဢိူၺ်း ၶႃႈတေၵေႃႉၶျေႃး ပေႃးမၼ်းၸႂ်ႉဝႆႉ ၶႃႈတေၵေႃႉဝႆႉ ၵွႆးၵႃႈဝႃႈ ၶႃႈတေထၢမ်မဵဝ်း။ ထၢမ်မႃး။ ပေႃးၶႃႈၶျေႃးလႆႈ ပေႃးၶႃႈဝႆႉယဝ်ႉလႄႈ ၽွမ်ႉႁႃႉၼႆ ၶႃႈတေၵေႃႉဢဝ်။ မၼ်းႁိုဝ်လႆႈၵေႃႈလႃႈ ပီႈႁမ်ႉတေႁႃးမဵဝ်းၼေႃႈ။ ႁပ်ႉၽႄပၼ်ၵၼ်ပေႃးၼၼ်။ ပေႃးၽႄပၼ်ၵၼ်ၼႆ ၼွင်ႉၵေႃႈဢဝ် တၢင်းတႂ်ႈ တၢင်းတႂ်ႈ။ ၼွင်ႉၵေႃႈဢဝ်ပတ်းၼိူဝ်လႄႈ ပီႈၶႃႈၼႆႉ ထွႆၽၢင်လဵင်ႉၼႃႇ ပီႈတေၵေႃႈဢဝ်ဢႅင်ၼႆလူင်းဢဝ်တႃႇပီႈတႄႉ။ ၶႃႈမႃးၶၢမ်ႇၽွမ်ႉပေႃးၼၼ်လႄႈ ၸႂ်ယႂ်ႇၵႃႈလႂ်ၼၼ်ႉလႄႈ ၸႂ်ယႂ်ႇတၢင်းၼႆႉၵေႃႈမေႃႈ။ ၼွင်ႉႁမ်ႉႁိုဝ်ႁူႉဝႃႈ ၸႂ်ယႂ်ႇတၢင်းၼႆႉလူင်းၼႄႇ ပီႈတမ်ႇပွင်ႇၸႂ်ဢႃႈ။ ၶႃႈႁူႉၸိူင်ႉႁိုဝ်ၼႆ ၶႃႈႁူႉ ပေႃးပိူၼ်ႈယႃႉၼိူဝ်ႉမူ ပိူၼ်ႈဢဝ်မၢၵ်ႇၵဝ်းၼၼ်ႉလႃႈ။ ဢေႃႈ ၼႆႉတႄႉ ပိူၼ်ႈယႃႉၼိူဝ်ႉၸိူင်ႉမူၼွင်ႉ ပိူၼ်ႈၼႆႉ ပေႃးဢဝ်တၢင်းၼိူဝ်ၼႆႉ ၶဝ်ၶႅၼ်းမေႃႁၵ်ႉမေႃႁွမ် ၶဝ်မေႃၸုၵ်းပေႇၸႂ်သူ ၶဝ်မေႃႁၵ်ႉႁဝ်းၼႃႇ ၽူဝ်ႁဝ်းၼႆႉၼႃႇ။ ပေႃးဢဝ်တၢင်းၼိူဝ် ၶႃႈၶၢၼ်ႉႁဵတ်းၽၵ်းလဵင်ႉၼၼ်ႉၼႆႉ မၼ်းမီးသူပ်း။ ပီႈတႄႉ ပေႃးၼၼ်ၵေႃႈ တၢင်းၼိူဝ်ၵေႃႈ ၼွင်ႉၶႂ်ႈဢဝ်တၢင်းတႂ်ႈၵေႃႈဢဝ်လႄႈ ပီႈတႄႉ တၢင်းၼိူဝ်ၵေႃႈဢမ်ႇဢဝ် တၢင်းတႂ်ႈၵေႃႈ ၵႆႉၵႂႃႇလႄႇၼႃႇ ပီႈတႄႉ ဢဝ်ၵၢင် ပီႈတႄႉ။ မၼ်းပႆႇၶိုင်ႈၵၼ်။ ပေႃးၶႃႈဝႃႈၼႆ ၶႃႈတေတေဢဝ်သၢႆၼီၼႆႉ ၶိုၼ်ႈပၼ်ပီႈၼၢင်းႁဝ်းၼႆၵႂႃႇ။ ပေႃးတေဢဝ်သၢႆၼီလူင်းၼႆ ၶႃႈတေဢဝ်ၼႆၵႂႃႇ။ ၸိူင်ႉၼႆၵေႃႈမီးလႃႇ သူဝႃႈ ၽိူဝ်ႇသိူဝ်မႃးၵမ်းလိုၼ်း ပိူၼ်ႈႁႂ်ႈႁၢမ်ႈၶႃႈလႆႈတီႈလွင်ႈယႂ်ႇ ၽႂ်ၵေႃႈဢမ်ႇၵႂႃႇပၼ်ၵၼ်ၼေႃႈ။ ပိူၼ်ႈဝႃႈႁင်လႃႇ တူၵ်းလိုၼ်းလႆႈၵိၼ်ယႂ်ႇ ၵူၼ်းမႃးလိုၼ်းၼႆႉ ထၢင်ႇဝႃႈပဵၼ်မေးၼွႆႉဢႃႈ။ ၶဝ်ႈဢၼ်မႃးလိုၼ်းၼႆႉ ပဵၼ်ၶဝ်ႈလူင်ဢိူဝ်ႈ ပီႈၼၢင်းဢႃႈႁူႉ၊ ဢၼ်မႃးဢွၼ်တၢင်းၼႆႉ ပဵၼ်ၶဝ်ႈဢွၼ်ႇဢိူဝ်ႈ။ ဢၼ်မႃးလိုၼ်းၼႆႉ ပဵၼ်ၶဝ်ႈဢွၼ်ႇၼေႃႈ။ ပေႃးၼၼ်ၵေႃႈ ႁဝ်းၵုမ်ႇထဵင်ၵၼ် ၸိူင်ႉၼႆၵေႃႈ ပဵၼ်ၼွင်ႉ။ ဢၼ်ထဵင်ၵေႃႈ ပီႈၼၢင်းပႆႇၽွမ်ႉၼႆ မိူဝ်ႈလဵဝ် ႁဵတ်းၼႆလႄႈ ပေႃးၶၢမ်ႇပၼ်ၶႃႈ ပေႃးတႆးၼႆၵေႃႈ ၶႃႈတေၵႂႃႇၶျေႃး။ ဢိူဝ်ႈ မၼ်းတေယၢပ်ႇၼေႃႈ၊ ပေႃးႁႃးထႅပ်းမၼ်း မၼ်းတေတၢႆ။ ပီႈတေလၢတ်ႈၼွင်ႉလီလီၼႃႈ၊ ပေႃးမၼ်းတၢႆႁႃး သမ်ႉတေႁၢမ်းၽူဝ်ၼေႃႈ။ ပီႈတေလၢတ်ႈလီလီၼႆ ဢၼ်ၼႆႉ ပေႃးၼၼ်ၵေႃႈ ႁႃးၼွင်ႉၵႂႃႇၶျေႃးၸၢမ်းတူၺ်းၼႆ ပီႈတေဢဝ်ၼွၼ်းၸွမ်းပီႈလိူၼ်ၼိုင်ႈ ၼွၼ်းၸွမ်းၼွင်ႉ 10 ၶိုၼ်း။ ပေႃးၼၼ်ၵေႃႈ ၶိူဝ်းယူႇၸွမ်းၵၼ်မႃး မီးလုၵ်ႈပဵၼ်ၵေႃႉ မိူဝ်းၼွၼ်းၸွမ်းပီႈၼၢင်းဢဝ် 10 ဝၼ်း ၼွၼ်းၸွမ်းၶႃႈ 10 လိူၼ်။ ၼၼ်ႉၵေႃႈ ဢမ်ႇပဵၼ်လႄႈၼေႃႈ၊ ယွၼ်ႉပိူဝ်ႈဝႃႈ ပီႈဢမ်ႇမေႃၼွၼ်းၼၢင်းၵွႆးလႄႈ ပီႈၶၢမ်ႇၶျေႃးသၢမ်ယွမ်းလႄႈ ၼွင်ႉၵေႃႈယၢမ်ႈၼွၼ်း ပီႈၵေႃႈယၢမ်ႈၼွၼ်းၸွမ်းၸဝ်ႈၸွမ်းၽူဝ်ၼႃႇ ၼွင်ႉဢိူၺ်း။ ပေႃးၼၼ်ၵေႃႈ တေထိုင်လႃႇၼႆ ႁႃးဢဝ်ၵၢင်ၸႂ် ၽူဝ်ႁႃးၵေႃႈ တႅပ်းတတ်းလႄႈၼွင်ႉ ပေႃးၼၼ်။ ၵၢင်ၸႂ်မၼ်းလႄႈ ပႆႇလႆႈ မၼ်းတိုၵ်ႉၸႂ်လမ်မူတ်း ႁႃးပႆႇၸၢင်ႈထၢမ် ႁႃးထၢမ်ၵၼ်ၼႆ ယဝ်ႉယဝ်ႉ ႁႃးတွပ်ႇ ၵၼ် မၼ်းတေၶႂ်ႈၼွၼ်းၸွမ်းၵေႃႉလၢႆၶိုၼ်းၼႆ ႁႃးဢဝ်ၵၢင်ၸႂ်မၼ်းဝႃႈ။ ၵေႃႈဢဝ်ၸႂ်မၼ်းဝႃႈလႄႈ ၼွၼ်းၸွမ်းႁၢင်ႈၵၼ်ဢိူဝ်ႈ။ မၼ်းသလၢႆးၼႆၼေႃႈ။ ပေႃးဢဝ်ၵၢင်ၸႂ်ဝႃႈတႄႉ ၸင်ႇၶဝ်မုၼ်းၶူဝ်ငူပ်ႉၵႂႃႇငူပ်ႉမႃးဢိူဝ်ႈ။ ဢိူဝ်ႈ ပေႃးၼၼ်ၵေႃႈ တေဝႃႈ ဢိူဝ်ႈ ၼွင်ႉတေ မၼ်း ၼွင်ႉတေၽႃႇၵၢင်ၼႆ ပေႃးၼၼ်ၵေႃႈ ၵၼ်ၼၼ်ႉၼႃႇ ပေႃးငူပ်ႉၵႂႃႇငူပ်ႉမႃး ၽွမ်ႉၼႆ ႁဝ်းလႆႈမႃး ႁဝ်းမႃးၶၢမ်ႇယူႇ တၢင်း ပေႃးၼၼ်ၵေႃႈ ႁႃးၽႃႇၵၢင် ၽႃႇ ႁဵတ်းႁိုဝ်လႃႇ ပေႃးၼၼ်ၵေႃႈ ႁဵတ်းၼႆ 12 ၼႃႇရီ မိူဝ်းၼွၼ်းႁိူၼ်းသူ 1 ၼႃႇရီ မႃးၼွၼ်းႁိူၼ်းႁဝ်း။ ဢိူဝ်ႈ ဝႃႈႁိုဝ်ၵေႃႈဝႃႈလႄႈ ပေႃးၼွင်ႉပႆႇယၢမ်ႈလႆႈႁေ ပွၵ်ႈၵေႃႈ ပီႈဢမ်ႇပဵၼ်ႁင် ပီႈတေပၼ်ၼွင်ႉလႆႈသၢၵ်ႈၶျေႃး ပေႃးၼၼ်ၵေႃႈ ၶျေႃး။ ဢိူဝ်ႈ ပေႃးဝႃႈၼၼ်လႄႈ ၶၢမ်ႇၶျေႃးၵႂႃႇလႄႈ ၵႂႃႇမႃးဢဝ်မိူဝ်းၼွၼ်းႁိူၼ်းၶဝ် 3 လိူၼ် ပၼ်ၶႃႈ 10 ၶိုၼ်းၼႃႇ မႃးႁိုဝ်ၽွမ်ႉၼေႃႈ ၽႂ်ၵေႃႈမႃးၽွမ်ႉၼႆ ၽၢၼ်ႇၶၢမ်ႇၼွၼ်းၵေႃႉလဵဝ်လႃႇမေႃႈ။ ယၢမ်ႈၼွၼ်းၵေႃႉလဵဝ်ၼေႃႈ။ ပေႃးၵေႃႉၵႄႈဢဝ်ၵေႃႈ ၸူးၸႂ်လႄႈ ပၢၵ်ႇၶိုၼ်းႁဵင်ၶိုၼ်း ပၢၵ်ႇပီႁဵင်ပီ တေႃႇၶဵဝ်ႈသၢင်ႇငႃးသွၼ်ပုၼ်ႉၵွၼ်ႇၼေႃႈ။ ၶႂ်ႈၼွၼ်းၵႂၢမ်း ၶႂၢမ်းၶႆႈၵၼ် ၶႂၢမ်းထဝ်ႈၵၼ် တိၵ်းတိၵ်းၵေႃႈလႆႈ။ ၵွႆးၼႃႇ သမ်ႉဝႃႈ ပေႃးႁူမ်ႈၵၼ်ၼႆဝႃႈ ၶဝ်လႆႈဢဝ်ၵႂႃႇဝႃႈ သမ်ႉဝႃႈ ပၼ်ႁဝ်းပွတ်းၼိူဝ်ဝႃႈ ပွတ်းၼိူဝ်ၼႆႉ ၶွင်လႆႈလဵင်ႉၶဝ်ႈလဵင်ႉၽၵ်းၼေႃႈ ယၢပ်ႇၵေႃႈယၢပ်ႇ ၽႂ်လႆႈဢဝ်ၼႆ တႃႇဢဝ်ပွတ်းတႂ်ႈ လႆႈလဵင်ႉၶဝ်ႈလဵင်ႉၽၵ်း လႆႈလုမ်းလႃး။ ဢူဝ်ႈ သင် ပွတ်းတႂ်ႈမၼ်း ဢမ်ႇၸၢင်ႈၵႂႃႇလဵဝ်ၼေႃႈ မၼ်းပႆၵႂႃႇတိၵ်းတိၵ်းဢႃႈ။ ဢိူဝ်ႈ ဢမ်ႇၸၢင်ႈယႃႇယဵၼ် ယၢပ်ႇမတ်ႉဝႆႉဢိူဝ်ႈ။ ဢိူဝ်ႈ ၼွင်ႉၶိုင်ၵေႃႈၶိုင်ႁႂ်ႈလႆႈ ပေႃးၼၼ်ၵေႃႈ မႅင်ႇၶိုင်ၵၼ်ၵေႃႈ ၶိုင်ၵၼ်ၵျေႃႇလႆႈ။ ၶႂ်ႈၵျေႃႇတူၺ်း ပေႃးဝႃႈၽွမ်ႉႁၵ်ႉၵေႃႈၽွမ်ႉ ပေႃးၽွမ်ႉႁၵ်ႉၵေႃႈ ႁၵ်ႉၸွၵ်းပိုတ်ႇၵႂႃႇ တင်းမူတ်း ႁႂ်ႈပီႈၼွင်ႉၵေႃႉၶဝ်ဢဝ် ဝႃႈႁႃးပေႉၵၼ်ၼႆ ၶွၵ်ႈငႅမ်ႇငႄႇၵွၼ်ႇၼႆ။ ၶွၵ်ႈငႅမ်ႇငႄႇၵွၼ်ႇ ၸၵ်းၵၼ်ၼႆ။ ၸဝ်ႈဢႃႈ ပီႈၸၢႆးလႃႈသူၺ်ႇဢိူၺ်း လုၵ်ႉမႃးလႄႈ ဝတ်ႉတႄႉၵေႃႈ သူၵုမ်ႇၸၼ်ၶၢဝ်းယၢမ်းမူတ်း။ ဢိူဝ်ႈ ပိူၼ်ႈဝႃႈ ဢီႈသင်လႃႇၼၼ်ႉ ႁမ်ႉလႃႈၼေႃႈ ပေႃးၼၼ်ၵေႃႈ သႃႇ လုၵ်ႉႁႂ်ႈႁဝ်းမိူဝ်း ၶျေႃးၸွမ်းၵၼ်ၼႃႇ ပေႃးၼၼ်။ ပေႃးၼၼ်ၵေႃႈ ႁဝ်းၶျေႃးၸွမ်း ၼွင်ႉဢိူၺ်း မႃးလႄႈ ပေႃးၼၼ်ၵေႃႈ လုၵ်ႉၶႃႈလႄႈ ပီႈၸၢႆးလႃႈသူၺ်ႇ ပေႃးၼၼ်ၵေႃႈ လုၵ်ႉလႄႈ ႁဵတ်းၼႆၸႂ်ႈဢေႃႈသူ ႁဵတ်းၼႆၸႂ်ႈဢေႃႈ လုၵ်ႉလႄႈ။ ပေႃးၼႆၵေႃႈ ႁဵတ်းၼႆ ႁဵတ်းၼႆ ၼႆႉ ၵွင်ႉဢဝ်ၶွၼ်ႈၼၼ်ႉ လိမ် လိမ် လိမ်။ ဢလူဝ်း လုၵ်ႉလႄႈၼႆႉ သူၵမ်းၼႆႉ ဢမ်ႇဝႃႈႁင်ဢဝ်သူ ဢိူဝ်ႈ ႁဝ်းတေပၼ်သူဢဝ်။ ဢိူဝ်ႈ ၽွမ်ႉမူႇ။